မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ပဵၼ်ထႃႇၼဝၢၼ်ႈၼွင်မိူင်း တင်းဝၢၼ်ႈတင်းၼႃး ၵူႈႁေႃၵူႈႁိူၼ်း သင်တေလႆႈၽွမ်ႉလႆႈၸႂ်ၵၼ် ၸိူင်ႉၼႆ သင်တေပွင်ပဵၼ်ထႃႇၼ သွမ်ႈတေႃႇသွမ်ႈဢူး ပွႆးၽိတ်ႈပွႆးပၢင်း ဝႃႈၸိူင်ႉၼႆလႄႈ သင်တေလႆႈထႃႇၼ မႃးယၢပ်ႇၸွမ်းၸႂ်သေ မႃးၼႆႉ မၼ်းၼႃႇတီႈပၢင် ဢၼ်ပဵၼ်ၸဝ်ႈၶဝ် ထႃႇၼဝၢၼ်ႈပၢင်လူင် တင်းဝၢၼ်ႈတင်းၼႃး ႁႂ်ႈမႃးႁူမ်ႈၵိၼ်ႁူမ်ႈလူႇၸွမ်းလူၺ်ႈႁဝ်းၶႃႈ ၼႃႇ ပေႃးလႆႈထိုၵ်ႇၵၼ်ၸၢင်ႈၸၢင်ႈ ၵုသူဝ်ႇဢၵျူဝ်း ၽွၼ်းလီမၼ်း ၵႂႃႇဝၼ်းတႃႇမိူဝ်းပၢၼ်ၼႃႈ လင်တၢင်းသွင်ပၢၼ်ၼႃႈ လင်တၢင်းသွင်ဝၢၼ်ႈသွင်ၼႃးၶႃႈ ယႃႇၼမ်သေၵမ်းၶႃႈ။ ၵူၺ်း။